လုၵ်ႈယိင်း ၸဝ်ႈၸၢင်ႉ လႄႈ ၸဝ်ႈဝူဝ်း။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းမိူင်းလဵၵ်ႉလဵၵ်ႉဢွၼ်ႇမိူင်းၼိုင်ႈ မီးၸဝ်ႈယိင်းဢၼ်ႁၢင်ႈလီငၢမ်းလဝ်းလႄႈ မီးၸႂ်မႅတ်ႉတႃႇ မေႃႁၵ်ႉမေႃႁွမ် မေႃဢီးလူပိူၼ်ႈ။ ၶၢဝ်ႇငၢဝ်းမၼ်းၼၢင်းၼႆႉ ပေႃးလိုဝ်းလင်လူင်ၵႂႃႇၵူႈမိူင်းယဝ်ႉ။ ၸဝ်ႈယိင်းၼႆႉ မီးၸိုဝ်ႈဝႃႈ ၼၢင်းသုတႃႇ။ ၼၢင်းပဵၼ်လုၵ်ႈလီႁၵ်ႉလီႁွမ် တႃႇပေႃႈတင်းမႄႈမၼ်းတႄႉတႄႉယဝ်ႉ။ ၸဝ်ႈၸၢႆးမိူင်းတႂ်ႈမိူင်းၼိူဝ် မိူင်းဝၼ်းဢွၵ်ႇဝၼ်းတူၵ်းၶဝ် ယၢမ်ႈမႃးသူႇယွၼ်းဢဝ်မၼ်းၼၢင်းယူႇသေတႃႉၵေႃႈ ၵူၺ်းၵႃႈ မၼ်းၼၢင်းၵေႃႈ တွပ်ႇထဵင်ၶိုၼ်းယူႇတႃႇသေႇယဝ်ႉ။ ထိုင်မႃးၼင်ႇဝၼ်းၼိုင်ႈ ၸဝ်ႈၶုၼ်ႁေႃၶမ်း ဢၼ်ပဵၼ်ပေႃႈမၼ်းၼၼ်ႉ တေဢွၵ်ႇၵႂႃႇလႄႇလိုပ်ႈတူဝ်သတ်းၼႂ်းထိူၼ်ႇလႄႈ ၸူဝ်းႁွင်ႉဢဝ်လုၵ်ႈယိင်းမၼ်းၸဝ်ႈ ၼၢင်းသုတႃႇၼႆႉသေ ဢွၵ်ႇၵႂႃႇလႄႇၸွမ်းမၼ်းၸဝ်ႈယဝ်ႉ။ မိူဝ်ႈၽွင်းၵႂႃႇထိုင်တီႈၼႂ်းပႃႇထိူၼ်ႇၼၼ်ႉယဝ်ႉ တင်းသိုၵ်းႁၢၼ်ဢမၢတ်ႈၶဝ်သေ ဢွၼ်ၵၼ်ပၵ်းသုမ်ႉပၵ်းသွင်းဢွၼ်ႇၶဝ်သေ ဢၢၼ်းတေၼွၼ်းလိုဝ်ႈႁိူဝ်ႉတႃႇသွင်သၢမ်ၶိုၼ်းဝႃႈၼႆ။ ၵူၺ်းၵႃႈ ပဵၼ်လွင်ႈတၢင်းဢမ်ႇသၢင်ႇထုၵ်ႇသေ ၽိူဝ်ႇထိုင်ၵၢင်ၶိုၼ်းမႃး ၽူၼ်တူၵ်းလူမ်းႁႅင်း တူဝ်သတ်းထိူၼ်ႇၶဝ်ၵေႃႈ ဢွၵ်ႇမႃးယႃႉမႃးတဝ်သုမ်ႉၶဝ်လႄႈ လႆႈဢွၼ်ၵၼ်ပၢႆႈၵႂႃႇၵေႃႉႁူႉၵေႃႉတၢင်းပႅတ်ႈ။ ဢမ်ႇထၢင်ႇသေ ၼၢင်းသုတႃႇလႆႈၽၢတ်ႇၶဝ်ႈၵႂႃႇတၢင်ႇတၢင်းလႄႈ ဢဝ်ၼၢင်းၵၢင်ပႃႇထိူၼ်ႇသေ ဢမ်ႇၸၢင်ႈပွၵ်ႈၶိုၼ်းမိူင်း။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇလၢႆဝၼ်းယဝ်ႉ ၵွပ်ႈဢၼ်ယၢမ်ႈယူႇၼႂ်းမိူင်းၵူၺ်းလႄႈ ဢမ်ႇႁူႉလွင်ႈပႃႇထိူၼ်ႇသင် တွင်ႉမႆႈယူႇၵေႃႈ ၼၢင်းၸွင်ႇဢမ်ႇမေႃႁႃၵိၼ်ႁင်းၵူၺ်းလႆႈၼၼ်ႉယဝ်ႉ။ ၼၢင်းသုတႃႇၼၼ်ႉၵေႃႈ တင်းၵူဝ်ငႅဝ်လႄႈ တင်းတွင်ႉမႆႈၶဝ်ႈမႆႈၼမ်ႉသေ ၵႂႃႇၵႂႃႇမႃးမႃးယူႇတီႈၼႂ်းပႃႇထိူၼ်ႇၼၼ်ႉႁင်းၵူၺ်းမၼ်း ႁႃတၢင်းပွၵ်ႈၵေႃႈဢမ်ႇႁၼ်။ မၼ်းၼၢင်းၵေႃႈတၼ်ၸႂ်ၼႃႇလႄႈ မၢင်ၵမ်းလၵ်ႉႁႆႈ မၢင်ၵမ်းယိၼ်းမႆႈၸႂ်မႆႈၶေႃး ဢမ်ႇသႃႇဝႃႈဢမ်ႇသႃႇယဝ်ႉ။ မၼ်းၼၢင်းၵေႃႈတွင်ႉမႆႈၼႃႇယဝ်ႉလႄႈ မိူဝ်ႈလႆႈၵႂႃႇႁၼ်ၼမ်ႉၼႂ်းဢွင်ႇလွၵ်းတိၼ်ဝူဝ်းၼၼ်ႉ ၼၢင်းၵေႃႈလႆႈၼင်ႈလူင်းသေတၵ်းၵိၼ်။ ၵူၺ်းၵႃႈ မၼ်းၼၢင်းၵိၼ်ၵႃႈႁိုဝ်ၵေႃႈဢမ်ႇပေႃးဢိမ်ႇလႄႈ ၼၢင်းၸိုင်လႆႈၵႂႃႇႁၼ်ထႅင်ႈ ၼမ်ႉၼႂ်းဢွင်ႇလွၵ်းတိၼ်ၸၢင်ႉၼၼ်ႉထႅင်ႈယဝ်ႉ။ မၼ်းၼၢင်းၵေႃႈၸင်ႇလႆႈတၵ်းၵိၼ်ၼမ်ႉၼၼ်ႉထႅင်ႈ။ ၼၢင်းသုတႃႇလႆႈၵိၼ်ၼမ်ႉဢိမ်ႇယဝ်ႉသေ သိုပ်ႇဢွၵ်ႇၶၢဝ်းတၢင်းထႅင်ႈ တေႃႇပေႃးလႆႈထူပ်းႁၼ်ၵူၼ်းဝၢၼ်ႈၶဝ်။ ၵူၼ်းဝၢၼ်ႈၶဝ်ၶိုၼ်းဢွၼ်ဢဝ်ၼၢင်းပွၵ်ႈသူင်ႇထိုင်ၶိုၼ်းၵႃႈတီႈဝၢင်းႁေႃယဝ်ႉ။ ပေႃႈမႄႈမႃႇတႃႇမၼ်းၼၢင်းတင်းသွင်ၸဝ်ႈၵေႃႈ ၸူမ်းသိူဝ်းတီႈလုၵ်ႈယိင်းႁၵ်ႉဢွၼ်ႇၶဝ်ပွၵ်ႈမႃးၶိုၼ်း။ ၼၢင်းသုတႃႇတႄႉ ဝၢႆးသေၵၢင်ထိူၼ်ႇပွၵ်ႈမႃးၶိုၼ်းၼႆႉ ယူႇဢမ်ႇလႆႈ ၵိၼ်ဢမ်ႇဝၢၼ် ၵႆႉၼၢဝ်ၵႆႉဢေႃႉယူႇႁဵတ်းၼႆတိၵ်းတိၵ်း။ ၸဝ်ႈၶုၼ်ႁေႃၶမ်းၸိုင်လႆႈႁွင်ႉမေႃမႃးတူၺ်းပၼ်။ မိူဝ်ႈမေႃယႃၶဝ်ၸႅတ်ႈတူၺ်းပၼ်ယဝ်ႉၼၼ်ႉ လႆႈႁူႉဝႃႈ ၼၢင်းသုတႃႇၼႆႉလႆႈၸပ်းတွင်ႉပႃးတူဝ်ဝႆႉယဝ်ႉ။ မိူဝ်ႈၵူႈၵေႃႉလႆႈႁူႉၸိူင်ႉၼၼ် ဢွၼ်ၵၼ်တူၵ်းၸႂ်ၵူၺ်းဢမ်ႇၵႃး ဢွၼ်ၵၼ်ၸၢၼ်ႈၸင်းတေႃႇမၼ်းၼၢင်းထႅင်ႈ ပႃးၸဵမ်ပေႃႈမႄႈမၼ်းၼၢင်း တင်းၸၢၼ်ႈၸင်းတေႃႇၼိူဝ်မၼ်းၼၢင်းယဝ်ႉ။ တင်ႈတႄႇဝၼ်းဢၼ်လႆႈႁူႉၶၢဝ်ႇဝႃႈ ၼၢင်းသုတႃႇၸပ်းတွင်ႉပႃးတူဝ် ဢမ်ႇမီးပေႃႈၼႆၼၼ်ႉ ၼၢင်းၵေႃႈလႆႈယူႇၵေႃႉလဵဝ်ႁင်းၵူၺ်း။ ဢမ်ႇမီးၽႂ်ၶႂ်ႈၼပ်ႉယမ် ဢမ်ႇမီးၽႂ်ၶဝ်ႈၸႂ်မၼ်းၼၢင်း။ ၵူၺ်းမၼ်းၼၢင်းၵေႃႈ ၵွပ်ႈဢၼ်ယုမ်ႇဝႃႈ တူဝ်ၵဝ်ႇဢမ်ႇလႆႈႁဵတ်းၽိတ်းသင်လႄႈ ၼၢင်းၵေႃႈယူႇၵႂႃႇမိူၼ်ၼင်ႇဢမ်ႇလႆႈႁူႉလႆႈငိၼ်းသင်။ ႁဵတ်းၼၼ်သေ ပူၼ်ႉမႃး 9 လိူၼ် 10 လိူၼ်ယဝ်ႉ ၼၢင်းၵေႃႈၵိူတ်ႇဢွၵ်ႇမႃးပဵၼ်ၽႃၽႄဢွၼ်ႇယိင်းသွင်ၵေႃႉလႄႈ ၼၢင်းတင်းသွင်ပဵၼ်ဢၼ်လီႁၵ်ႉၼႃႇတႄႉတႄႉ။ ၵေႃႉပီႈၼၢင်းၼၼ်ႉတႄႉ မီးၸိုဝ်ႈဝႃႈၽိရုၼ်ႇ၊ ၵေႃႉၼွင်ႉၸိုဝ်ႈႁွင်ႉဝႃႈဢုသပ်ႉပႃႇ။ တင်းသွင်ၵိူတ်ႇမႃးႁၢင်ႈၽၢင်ဢၼ်ႁၢင်ႈလီလဝ်းဢူၼ်ႈဢွၼ်ႇၵူၺ်းဢမ်ႇၵႃး မီးပႃးၶူၼ်ႁူဝ်ဢၼ်မီးဢၢႆႁွမ် မိူၼ်မွၵ်ႇမူးလေးၼၼ်ႉထႅင်ႈလူးၵွၼ်ႇ။ ထိုင်ၼၢင်းတင်းသွင်တေၼႃႈလီႁၵ်ႉၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈဢမ်ႇမီးၽႂ်ၶႂ်ႈႁၵ်ႉၶႃ လိူဝ်သေၵေႃႉပဵၼ်မႄႈသုတႃႇၼၼ်ႉၵူၺ်း။ ထိုင်ယႂ်ႇမႃးပၢၼ်လုၵ်ႈဢွၼ်ႇသိၵ်ႉႁိၵ်ႉသေၵေႃႈ ဢမ်ႇမီးလုၵ်ႈဢွၼ်ႇၽႂ်ၶႂ်ႈဢဵၼ်ၵေႃႉ ၼႄးဝႃႈၶႃပဵၼ်လုၵ်ႈဢွၼ်ႇလၢႆပိူၼ်ႈ လုၵ်ႈဢွၼ်ႇဢမ်ႇမီးပေႃႈၼႆႁင်းၶႃယူႇတိၵ်းတိၵ်း။ ယွၼ်ႉပိူဝ်ႈၶေႃႈၵႂၢမ်းဝႃႈ လုၵ်ႈဢွၼ်ႇဢမ်ႇမီးပေႃႈၼႆသေ ၶႃပီႈၼွင်ႉၵဵပ်းၽင်ၸႂ်ၶႃမႃးယူႇတႃႇသေႇ ပိၵ်ႉသမ်ႉဝႃႈဢမ်ႇမီးၽႂ်ႁၵ်ႉ ဢမ်ႇမီးၽႂ်ၶႂ်ႈဢဵၼ်ၵေႃႉၶႃၵေႃႈ ၶႃပီႈၼွင်ႉမေႃႁၵ်ႉၵၼ်တႄႉတႄႉ။ ၽိရုၼ်ႇၵေႃႉပဵၼ်ပီႈၼၢင်းမၼ်းၼၼ်ႉ ဢူၼ်ႈဢွၼ်ႇလိူဝ်သေဢုပႃႇသႃႇ ၵူၺ်းၵႃႈၽိရုၼ်ႇၵေႃႈႁၵ်ႉဢုပႃႇသႃႇလိူဝ်ၸႂ်ယဝ်ႉ။ မီးၼင်ႇဝၼ်းၼိုင်ႈ ၶႃပီႈၼွင်ႉလႆႈဢုပ်ႇၵၼ်သေ မႃးထၢမ်မႄႈသုတႃႇသွင်ၶႃ လွင်ႈဝႃႈပေႃႈၶႃတင်းသွင်ပဵၼ်ၽႂ် မီးၵႃႈတီႈလႂ်ၼႆၼၼ်ႉယဝ်ႉ။ ၼၢင်းသုတႃႇၵေႃႈလႆႈၶႆႈၼႄလွင်ႈတၢင်း တီႈၼၢင်းလႆႈၵႂႃႇတၵ်းၵိၼ်ၼမ်ႉၼႂ်းဢေႃးလွၵ်းတိၼ်ဝူဝ်းလႄႈ ဢေႃးလွၵ်းတိၼ်ၸၢင်ႉၼၼ်ႉယဝ်ႉ လၢတ်ႈဝႃႈ ပေႃႈၸဝ်ႈတင်းသွင်ၼႆႉ တေပဵၼ်ၸဝ်ႈဝူဝ်းလႄႈၸဝ်ႈၸၢင်ႉၵူၺ်းၼႆယဝ်ႉ။ မိူဝ်ႈတင်းသွင်ၵေႃႉယႂ်ႇပဵၼ်သၢဝ်မႃးယဝ်ႉ ၶႃၸိုင်ယွၼ်းၶွင်ႉၸဝ်ႈမႄႈသုတႃႇသေ ပိူဝ်ႈတႃႇၵႂႃႇၸွမ်းၶႆႈၸွမ်းသွၵ်ႈႁႃပေႃႈ ၵႃႈ တီႈၼႂ်းထိူၼ်ႇၼၼ်ႉယဝ်ႉ ဝႃႈၼႆ။ ၽီလုၼ်ႇတႄႉ ၵွပ်ႈဢၼ်ဢူၼ်ႈဢွၼ်ႇလႄႈ ဢမ်ႇပေႃးၶႂ်ႈၵႂႃႇသေတႃႉ ဢုသပ်ႉပႃႇ ဢၢၼ်းဢွၵ်ႇၵႂႃႇယူႇတိၵ်းလႄႈ ၽီလုၼ်ႇၵေႃႈ ယွၼ်းႁၵ်ႉလႄႈ မႆႈၸႂ်တႃႇၼွင်ႉသေ ၸင်ႇယွမ်းၵႂႃႇၸွမ်းဢုသပ်ႉပႃႇယဝ်ႉ။ မိူဝ်ႈၶႃဢွၵ်ႇၶၢဝ်းတၢင်းၵႂႃႇတီႈၼႂ်းပႃႇထိူၼ်ႇၼၼ်ႉယဝ်ႉ ၶႃလႆႈထူပ်းၺႃး ၸဝ်ႈၸၢင်ႉလူင် ဢၼ်ၼႃႈလီၵူဝ်ၼၼ်ႉသေ ဢုသပ်ႉပႃႇ ၸင်ႇတင်ႈၸႂ်ႁတ်းႁတ်းယဝ်ႉ လၢတ်ႈၼႄလွင်ႈတၢင်းမႄႈသွင်ၶႃ လႆႈမႃးတၵ်းၵိၼ်ၼမ်ႉႁွႆးတိၼ်ၸၢင်ႉလႄႈဝူဝ်းၼၼ်ႉသေ လၢတ်ႈဝႃႈ ၶႃပဵၼ်လုၵ်ႈၸဝ်ႈၸၢင်ႉၼၼ်ႉၼႆယဝ်ႉ။ ၸဝ်ႈၸၢင်ႉၸင်ႇလၢတ်ႈၼႄဝႃႈ ၼင်ႇႁိုဝ်တေမၼ်ႈၸႂ်လႆႈဝႃႈ ၶႃပဵၼ်လုၵ်ႈၸၢင်ႉတႄႉတႄႉၼႆၼၼ်ႉ ၸၢင်ႉၸွင်ႇႁႂ်ႈၶႃၵၢၼ်းၶိုၼ်ႈတူၺ်းငႃးမၼ်းၼႆယဝ်ႉ။ ယွၼ်ႉဝႃႈ ၵေႃႉဢၼ်မီးသၢႆလိူတ်ႈတႄႉတႄႉၸၢင်ႉၼၼ်ႉၵူၺ်း ဢၼ်တေၶိုၼ်ႈယူႇၼိူဝ်ငႃးၸၢင်ႉလႆႈ။ ၼၢင်းတင်းသွင်ၵေႃႈ ၸၢမ်းၶိုၼ်ႈတူၺ်း ပိူဝ်ႈတႃႇလွင်ႈမၼ်ႈၸႂ်ယဝ်ႉ။ မိူဝ်ႈၶိုၼ်ႈၵႂႃႇယဝ်ႉၼၼ်ႉ မီးဢုသပ်ႉပႃႇၵေႃႉလဵဝ်ၵူၺ်း ဢၼ်ၶိုၼ်ႈလႆႈ။ ၽီလုၼ်ႇၶိုၼ်ႈလၢႆပွၵ်ႈလၢႆၵမ်းၵေႃႈဢမ်ႇလႆႈလႄႈ ၸၢင်ႉၵေႃႈဝူၼ်ႉဝႃႈ ၽီလုၼ်ႇဢမ်ႇၸႂ်ႈလုၵ်ႈမၼ်းၼႆသေ ဢၢၼ်းႁႅမ်ၽီလုၼ်ႇတၢႆပႅတ်ႈ။ ၼၢင်းဢုသပ်ႉပႃႇၵေႃႈ ၼႅတ်ႈတုၵ်းယွၼ်းႁႂ်ႈပွႆႇပၼ်ဢသၢၵ်ႈၽီလုၼ်ႇဝႆႉလႄႈ ၸဝ်ႈၸၢင်ႉၸင်ႇလၢတ်ႈတီႈဢုသပ်ႉပႃႇဝႃႈ သင်တေႁႂ်ႈပွႆႇပၼ်ဢသၢၵ်ႈၽီလုၼ်ႇၸိုင် ဢုသပ်ႉပႃႇတေလႆႈယွမ်းပဵၼ်ၶႃႈၸႂ်ႉၸဝ်ႈၸၢင်ႉၵွၼ်ႇ ဝႃႈၼႆ။ ၼၢင်းဢုသပ်ႉပႃႇၵေႃႈ တွပ်ႇၽွမ်ႉၸွမ်းၸဝ်ႈၸၢင်ႉၼၼ်ႉလႄႈ ၸဝ်ႈၸၢင်ႉၸင်ႇပွႆႇၽီလုၼ်ႇဢွၵ်ႇၵႂႃႇယဝ်ႉ။ ၸဝ်ႈၸၢင်ႉပဵၼ်ႁေႃၶမ်းလူင်သတ်းၼႂ်းပႃႇထိူၼ်ႇၼၼ်ႉသေ မီးသတ်းတင်းၼမ်တင်းလၢႆ တီႈပဵၼ်ၶႃႈၸႂ်ႉမၼ်း။ ၵူၺ်းၵႃႈ မၼ်းယင်းတိုၵ်ႉဢဝ်ဢုသပ်ႉပႃႇမႃးပဵၼ်ၶႃႈၸႂ်ႉမၼ်းထႅင်ႈယူႇယဝ်ႉၵေႃႈ ႁႂ်ႈၽုင်လိင်းၶဝ်ပႂ်ႉတူၺ်းၼၢင်းဝႆႉ ဢမ်ႇပၼ်ၽၢတ်ႇသၢႆတႃ ဝႃႈၼႆယဝ်ႉ။ ဢုသပ်ႉပႃႇလႆႈထုၵ်ႇတၢင်းၸဝ်ႈၸၢင်ႉၸႂ်ႉၵိၼ် ဢမ်ႇၵိုတ်းဢမ်ႇလိုဝ်ႈ ၼၢင်းလႆႈတုၵ်ႉၶႁႅင်းၼႃႇလႄႈ ၼၢင်းၵေႃႈသိုပ်ႇယူႇတေႃႇ ပေႃးလႆႈႁူႉလွင်ႈတႄႉဝႃႈ ၸဝ်ႈၸၢင်ႉၼႆႉ ပဵၼ်ၼွင်ႉၸဝ်ႈၸၢင်ႉတူဝ်ဢၼ်ပဵၼ်ပေႃႈတႄႉတႄႉမၼ်းၼႆယဝ်ႉ။ ပေႃႈတႄႉတႄႉဢုသပ်ႉပႃႇၼႆႉ ပဵၼ်ၶုၼ်ႁေႃၶမ်းၸၢင်ႉတူဝ်ၵဝ်ႇၼၼ်ႉယဝ်ႉ လႆႈထုၵ်ႇၸဝ်ႈၸၢင်ႉတူဝ်ၼႆႉၶႃႈႁႅမ်တၢႆသေ ႁိမ်ဢဝ်တီႈယူႇႁေႃၶမ်းၸၢင်ႉမႃး ဝႃႈၼႆ။ ၽီလုၼ်ႇၵေႃႈ ထိုင်တေထုၵ်ႇပွႆႇဢွၵ်ႇၵႂႃႇသေတႃႉ ၵွပ်ႈဢၼ်မႆႈၸႂ်တႃႇၼွင်ႉဢုသပ်ႉပႃႇလႄႈ ၼၢင်းၵမ်းၵမ်းမႃးလၵ်ႉတူၺ်းၼွင်ႉမၼ်းယူႇၵူႈဝၼ်း။ မၼ်းၼၢင်းယိၼ်းဢီးလူၼွင်ႉဢုသပ်ႉပႃႇၼႃႇလႄႈ ၸင်ႇလႆႈႁႃလၢႆးတၢင်းတႃႇတေလႆႈၸွႆႈၼွင်ႉမၼ်းၶိုၼ်း။ မိူဝ်ႈဢုသပ်ႉပႃႇႁူႉလွင်ႈတႄႉသေ တုၵ်ႉၶၼႃႇၼၼ်ႉ တေပၢႆႈၵေႃႈဢမ်ႇၸၢင်ႈလႄႈ ၵွပ်ႈၽုင်လိင်းပႂ်ႉတူၺ်းယူႇတႃႇသေႇ။ ၼၢင်းၸင်ႇပၢတ်ႇဢဝ်သဵၼ်ႈၶူၼ်ႁူဝ်ၼၢင်းသႂ်ႇၼႂ်းဢုပ်ႇဢွၼ်ႇယဝ်ႉ ပွႆႇလွင်ႈၸွမ်းမႄႈၼမ်ႉလူင်ၵႂႃႇ။ ပေႃးယဝ်ႉ မၼ်းၼၢင်းၵေႃႈယွၼ်းသူးဝႃႈ သင်မီးၽူႈလႂ်ပဵၼ်ၵေႃႉၵူႈၶႃႈၼၢင်းၸိုင် ႁႂ်ႈလႆႈႁပ်ႉဢဝ်ဢုပ်ႇၼႆႉသေ မႃးၸွႆႈၶႃႈၼၢင်းဢွၵ်ႇၵႂႃႇတီႈၼႆႈ။ မၼ်းၼၢင်းလၢတ်ႈဝႃႈၼၼ်ယဝ်ႉ ဢုပ်ႇၼၼ်ႉၵေႃႈ လွင်ႈလူင်းၵႂႃႇၸွမ်းမႄႈၼမ်ႉတိၵ်းတိၵ်း လႆပူၼ်ႉလၢႆမူႇဝၢၼ်ႈၵႂႃႇသေ မီးၵူၼ်းဢၢၼ်းၵဵပ်းဢဝ်ယူႇၵေႃႈ ဢမ်ႇမီးၽႂ်ၵဵပ်းလႆႈလႄႈ တေႃႇဢုပ်ႇပေႃးႁွတ်ႈထိုင်ၵႂႃႇတီႈၸဝ်ႈၸၢႆးမင်ႇၶလႃႇၼၼ်ႉယဝ်ႉ။ ႁွင်းယၢမ်းၼၼ်ႉ ၸဝ်ႈၸၢႆးမင်ႇၶလႃႇ တိုၵ်ႉဢၢပ်ႇၼမ်ႉယူႇလႄႈ လႆႈႁၼ်မႅၼ်ႈဢုပ်ႇၼၼ်ႉသေ မင်ႇၶလႃႇလႆႈလုၺ်းၶဝ်ႈၵႂႃႇဢဝ်ဢုပ်ႇၼၼ်ႉသေ ၽုၺ်ႇတူၺ်းယဝ်ႉ။ ၼႂ်းဢုပ်ႇၼၼ်ႉ မီးသဵၼ်ႈၶူၼ်ႁူဝ်ဢၼ်မီးဢၢႆႁွမ်ႁိုၼ်းမိူၼ်မွၵ်ႇမူးလေးလႄႈ ၸဝ်ႈၸၢႆးမင်ႇၶလႃႇၸင်ႇလႆႈၸႂ်ၸပ်းသေ ၶႂ်ႈၶိုၼ်ႈၸွမ်းမႄႈၼမ်ႉၼၼ်ႉ ပိူဝ်ႈတႃႇႁႂ်ႈလႆႈႁူႉဝႃႈပဵၼ်ၶူဝ်းၽႂ်ၼၢင်းလႂ်ၼႆယဝ်ႉ။ ၵမ်းလိုၼ်းသုတ်း ၸဝ်ႈၸၢႆးမင်ႇၶလႃႇၵေႃႈ လႆႈမႃးထူပ်းႁၼ်ဢုသပ်ႉပႃႇသေ တင်းသွင်ၵေႃႈ ၸူမ်းဢုပ်ႇၸူမ်းလၢတ်ႈတေႃႇၵၼ်သေ ဢွၵ်ႇၸႂ်ႁၵ်ႉပႅင်းတေႃႇၵၼ်မႃး။ ဢုသပ်ႉပႃႇၶႆႈၼႄလွင်ႈတၢင်းၵူႈလွင်ႈဢၼ်ၼၢင်းထူပ်းယူႇယၢမ်းလဵဝ်သေ တင်းသွင်ဢၢၼ်းၸူဝ်းၵၼ်ဢွၵ်ႇပၢႆႈၵႂႃႇၵႃႈတီႈၼႂ်းထိူၼ်ႇၼၼ်ႉယဝ်ႉ။ ၽွင်းၼၼ်ႉၵူၺ်းၼင်ႇၵဝ်ႇ ၽုင်လိင်းလႆႈၵႂႃႇတိူင်ႇလၢတ်ႈထိုင်ၸဝ်ႈၸၢင်ႉၶဝ်လႄႈ ၸဝ်ႈၸၢင်ႉၸႂ်လမ်ႁႅင်းတႄႉတႄႉ။ ၸဝ်ႈၸၢင်ႉၼၼ်ႉၵေႃႈ ၸႂ်လမ်ၼႃႇသေ ဢၢၼ်းၶႃႈဢဝ်တၢႆပႅတ်ႈတင်းသွင်ၵေႃႉ ဝႃႈၼႆယဝ်ႉ။ ၸဝ်ႈၸၢႆးမင်ႇၶလႃႇတေႃႇသူႈယူႇၵေႃႈ ဢမ်ႇပေႉၸၢင်ႉလႆႈလႄႈ ၸၢင်ႉဢဝ်ငူင်းၽတ်ႉထိပ်ႇပၼ်မင်ႇၶလႃႇလူမ်ႉလူင်းၵႂႃႇ။ ပေႃးယဝ်ႉၵေႃႈ မၼ်းဢၢၼ်းဢဝ်ငႃးမၼ်းသဵပ်ႇတႅင်းၸဝ်ႈၸၢႆးထႅင်ႈလႄႈ ၽွင်းၼၼ်ႉ မီးဝူဝ်းလူင်တူဝ်ၼိုင်ႈ ဢမ်ႇႁူႉလုၵ်ႉတၢင်းလႂ်မႃး ဝႅၼ်ပုင်ႈသႂ်ႇၸၢင်ႉလႄႈ ၸၢင်ႉလူမ်ႉထူၵႂႃႇၵမ်းလဵဝ်။ ဝၢႆးသေၼၼ်ႉမႃး ၸဝ်ႈၸၢႆးမင်ႇၶလႃႇၵေႃႈ လႆႈလွတ်ႈတၢႆပႅတ်ႈ။ ၸၢင်ႉတူၵ်းၸႂ်ယူႇသေတႃႉ ၵွပ်ႈႁၼ်ဝူဝ်းၼၼ်ႉ ၸုၵ်းၶဵင်ႇတႃႉမၼ်းဝႆႉလႄႈ ၸၢင်ႉတူဝ်ၼၼ်ႉၵေႃႈ ၸႂ်လမ်တေႃးသသေ ၶုၼ်ႇလုၵ်ႉဝႅၼ်ပုင်ႈသႂ်ႇဝူဝ်းၶိုၼ်း။ ဝူဝ်းလႄႈၸၢင်ႉတေႃႇသူႈၵၼ် ထိုင်တီႈၼင်လိၼ်မိူင်းပေႃးသၼ်ႇဝႆ။ ၸဝ်ႈၸၢႆးမင်ႇၶလႃႇၵေႃႈ လိူဝ်သေဢွၼ်ဢဝ်ဢုပသႃႇပႅပ်ႉဝႆႉၵူၺ်း။ ဝူဝ်းလႄႈတင်းၸၢင်ႉ တေႃႇသူႈၵၼ်ႁိုင်မႃးတၢၼ်ႇတၢၼ်ႇယဝ်ႉ ၸၢင်ႉၵေႃႈၸဵပ်းႁႅင်းၼႃႇသေ လႆႈတၢႆၵႂႃႇပႅတ်ႈ။ ဝူဝ်းၵေႃႈလူမ်ႉလူင်းၵႂႃႇတင်းလိူတ်ႈလႄႈ ၸဵပ်းသႅပ်ႇလေႃးၵၼ်။ ဢုသပ်ႉပႃႇလႅၼ်ႈၶဝ်ႈၵႂႃႇႁႃဝူဝ်းၼၼ်ႉၵမ်းလဵဝ်။ ယွၼ်ႉဢုသပ်ႉပႃႇႁပ်ႉႁူႉၼႂ်းၸႂ်မၼ်းလႆႈဝႃႈ ဝူဝ်းလူင်တူဝ်ၼၼ်ႉ ပဵၼ်ၽီလုၼ်ႇ ပီႈၼၢင်းမၼ်းၸဝ်ႈၼႆ။ ၽီလုၼ်ႇလႆႈၵႂႃႇႁႃတၢင်းတႃႇတေမႃးၸွႆႈၼွင်ႉဢုသပ်ႉပႃႇမၼ်းလႄႈ လႆႈၵႂႃႇႁူႉလွင်ႈသိူင်ႇသိမ်းမႃးဝႃႈ သင်ၽီလုၼ်ႇထႃၶူၼ်ႁူဝ်မၼ်းပႅတ်ႈမူတ်းမူတ်းယဝ်ႉၼႆ ၼၢင်းတေလၢႆႈႁၢင်ႈပဵၼ်ဝူဝ်းမိူၼ်ၸိူင်ႉၼင်ႇပေႃႈမၼ်းၼႆယဝ်ႉ။ ဢုသပ်ႉပႃႇ ႁွင်ႉႁႆႈၶွပ်ႈၸႂ်တေႃႇၼိူဝ်ပီႈၼၢင်းမၼ်း တီႈယွမ်းသုမ်းပႅတ်ႈသေ ၼႂ်းၽဝၵူၼ်းယဝ်ႉ ၵႂႃႇပဵၼ်သတ်း တွၼ်ႈတႃႇမႃးၸွႆႈမၼ်းၼႆ တင်းႁႆႈတင်းလၢတ်ႈ။ ၽိရုၼ်ႇတွပ်ႇဝႃႈ ဢမ်ႇပဵၼ်သင် ယွၼ်ႉၶႃႈႁၵ်ႉၼွင်ႉလႄႈ ၼႆႉပဵၼ်ပုၼ်ႈၽွၼ်းပီႈၼၢင်း ဢၼ်တေလႆႈၵႅတ်ႇၶႄပၼ်ၼွင်ႉယဝ်ႉ။ ၽိရုၼ်ႇလႆႈတုၵ်းယွၼ်းႁႂ်ႈဢုသပ်ႉပႃႇလႄႈ မင်ႇၶလႃႇ ဢဝ်တူဝ်မၼ်းမႃးတီႈၼမ်ႉတူၵ်းတၢတ်ႇတီႈၼိုင်ႈ တၢင်းၶဝ်ႈထိူၼ်ႇႁိမဝုၼ်ႇတႃႇၼၼ်ႉၼႆယဝ်ႉ။ ယွၼ်ႉဝႃႈၼမ်ႉတူၵ်းတၢတ်ႇဢၼ်ၼႆႉ ပဵၼ်ၼမ်ႉတူၵ်းဢၼ်မီးၵႃႇထႃႇ ဢၼ်တေယႃႁႂ်ႈၽိရုၼ်ႇၶႅၼ်းၶိုၼ်းလႆႈၼႆယဝ်ႉ။ ၶုၼ်ႁေႃၶမ်းဝူဝ်းၵေႃႈ ပဵၼ်ပေႃႈတႄႉတႄႉၽိရုၼ်ႇ လႆႈဢဝ်ပုၼ်ႈၽွၼ်းပႂ်ႉၼမ်ႉတူၵ်းတၢတ်ႇဢၼ်ၼႆႉဝႆႉလႄႈ မိူဝ်ႈၽိရုၼ်ႇလႆႈပဵၼ်ဝူဝ်းမႃးယဝ်ႉၵေႃႈ တေလႆႈသိုပ်ႇပဵၼ်ၶုၼ်ႁေႃၶမ်းဝူဝ်းသေ ပႂ်ႉၼမ်ႉတူၵ်းတၢတ်ႇတႅၼ်းတၢင်ပေႃႈမၼ်းၸဝ်ႈၶိုၼ်းၼႆယဝ်ႉ။ တင်ႈတႄႇၼၼ်ႉမႃး ၽိရုၼ်ႇၵေႃႈလႆႈယူႇပႂ်ႉၼမ်ႉတူၵ်းတၢတ်ႇၼၼ်ႉသေ ဢုသပ်ႉပႃႇၵေႃႈလႆႈၸွမ်းၸဝ်ႈၸၢႆးမင်ႇၶလႃႇ ပွၵ်ႈမိူဝ်းယူႇၶိုၼ်းၼႂ်းမိူင်းယဝ်ႉ။ ဢုသပ်ႉပႃႇလႄႈၸဝ်ႈၸၢႆးမင်ႇၶလႃႇၵေႃႈ တႄႇပွႆးပၢင်ၶႅၵ်ႇ 7 ဝၼ်း 7 ၶိုၼ်းသေ ပွႆးၵေႃႈၵိုၼ်းဢိုၵ်းဢိုၵ်းလူင်ဝႆႉယဝ်ႉ။ ဢုသပ်ႉပႃႇၵူဝ်ပီႈၼၢင်းမၼ်းၽိရုၼ်ႇငဝ်လႄႈ ၼၢင်းၸူဝ်းႁွင်ႉဢဝ်ၸဝ်ႈၸၢႆးမင်ႇၶလႃႇ မႃးလႄႇမႃးၸႂ်းပီႈၼၢင်းမၼ်းယူႇၵူႈဝူင်ႈယဝ်ႉ။